မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 8 လိူၼ်ထူၼ်ႈထီႉ 10 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းငဝ်းလၢႆးတၢင်းပွတ်းတွၼ်ႈ မိူင်းတႆးပွတ်းႁွင်ႇၼႆႉၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပၢင်တိုၵ်းၶႃႈၼႆႉၼႃႇ။ ၵူၼ်းမိူင်းၼပ်ႉဢၢၼ်ႇႁူဝ်ပၢၵ်ႇ လႆႈပၢႆႈၽေး ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈလႄႈတင်းသိုၵ်းၶၢင် ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းသႅၼ်ဝီၼႆႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၾၢႆႇၶွင်ႇသီႇသိုၵ်းမၢၼ်ႈၶႃႈၼေႃႈ လႄႈတင်းသိုၵ်းၶၢင် KIA ပွႆႇမၢၵ်ႇလူင် ပိုတ်းယိုဝ်းသႂ်ႇၵၼ် ၼႂ်းဢိူင်ႇၵုၼ်ၵွၵ်ႇ ဢိူင်ႇၼမ်ႉၸလၢပ်ႈ ၸႄႈဝဵင်းသႅၼ်ဝီသေ ႁဵတ်းႁႂ်ႈမၢၵ်ႇလူင်တူၵ်းတိူဝ်ႉၺႃး ႁိမ်းႁိူၼ်းၵူၼ်းဝၢၼ်ႈ ဝတ်ႉၵျွင်းမုၼ်ၸဝ်ႈ ၸဵမ်ၸိူဝ်းၼႆႉလႄႈ ၵူၼ်းမိူင်းပိုၼ်ႉတီႈ 200 ၵေႃႉပၢႆ လႆႈဢွၼ်ၵၼ်ပၢႆႈၵႂႃႇသွၼ်ႈယူႇဝႆႉတီႈ ဝတ်ႉၵျွင်းႁူဝ်မိူင်း ဢိူင်ႇႁူဝ်မိူင်း ၸႄႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇ ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 10 ပီ 2023 ၶၢဝ်းယၢမ်းၵၢင်ၼႂ် 10 မူင်းပၢႆ 20 မိၼိတ်ႉၼၼ်ႉၶႃႈၼေႃႈ ၾၢႆႇတပ်ႉသိုၵ်းၶၢင် ၸႂ်ႉႁိူဝ်းမိၼ်တရူၼ်းသေၵေႃႈ ပွႆႇမၢၵ်ႇသႂ်ႇ ၾၢႆႇသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈႁူင်းႁဵၼ်းသွၼ်လိၵ်ႈ ဝၢၼ်ႈပၢင်ၼႃး ဢိူင်ႇၸႄႈဢူး ၸႄႈဝဵင်းသႅၼ်ဝီၼၼ်ႉလႄႈ ၾၢႆႇသိုၵ်းမၢၼ်ႈလႆႈမၢတ်ႇၸဵပ်းသွင်ၵေႃႉ လူႉတၢႆၵႂႃႇၼိုင်ႈၵေႃႉၼႆၶႃႈဢေႃႈ။ ထိုင်မႃးယၢမ်း 10 မူင်း 50 ၼၼ်ႉၶႃႈၼေႃႈ ၾၢႆႇသိုၵ်းမၢၼ်ႈ တပ်ႉ ၶလယ 16 သႅၼ်ဝီ လုၵ်ႉတီႈၵျွင်းပိင်ႇၺႃႇ ဝၢၼ်ႈပၢင်ၼႃး ယိုဝ်းၵွင်ႈလူင် သႅၼ်းမၢၵ်ႇ 60 mm ၵႂႃႇတၢင်းဢိူင်ႇၵုၼ်ၵွၵ်ႇ ဢိူင်ႇၼမ်ႉၸလၢပ်ႈ ၸဵမ်ၸိူဝ်းၼႆႉလႄႈ ႁဵတ်းႁႂ်ႈမၢၵ်ႇလူင်တူၵ်းတႅၵ်ႇတိူဝ်ႉၺႃး တီႈၵျွင်းမုၼ်ၸဝ်ႈ ဝၢၼ်ႈၵုၼ်ၵွၵ်ႇ ဢိူင်ႇဝၢၼ်ႈၵုၼ်ၵွၵ်ႇ တူၵ်းတိူဝ်ႉၺႃး ႁိမ်းႁိူၼ်းၵူၼ်းဝၢၼ်ႈ ဝၢၼ်ႈၽၢႆၶမ်း ဢိူင်ႇၼမ်ႉၸလၢပ်ႈ ၸဵမ်ၸိူဝ်းၼႆႉသေ ၵူၼ်းမိူင်းပိုၼ်ႉတီႈ ဝၢၼ်ႈၵုၼ်ၵွၵ်ႇ ဢိူင်ႇၵုၼ်ၵွၵ်ႇ 180 ၵေႃႉ၊ ၵူၼ်းဝၢၼ်ႈပဵင်းႁုင်း ဢိူင်ႇၼမ်ႉၸလၢပ်ႈ 12 ၵေႃႉ၊ ၵူၼ်းဝၢၼ်ႈႁႄႈ ဢိူင်ႇၼမ်ႉၸလၢပ်ႈ 35 ၵေႃႉ၊ တင်းမူတ်းႁူမ်ႈတင်းသဵင်ႈ 227 ၵေႃႉ လႆႈဢွၼ်ၵၼ်ပၢႆႈၽေးၵႂႃႇသွၼ်ႈသဝ်းယူႇဝႆႉ တီႈဝတ်ႉၵျွင်းမုၼ်ၸဝ်ႈႁူဝ်မိူင်း ဢိူင်ႇႁူဝ်မိူင်း ၸႄႈဝဵင်းသႅၼ်ဝီၼႆၶႃႈဢေႃႈ။ တေႃႇထိုင်ၼႂ်းဝၼ်းထီႉ 8 လိူၼ်ထူၼ်ႈ 10 ပီ 2023 ၶၢဝ်းယၢမ်း 12 မူင်း မိူဝ်ႈၼႆႉၶႃႈလူးၼႆႉ သွင်ၾၢႆႇတိုၵ်ႉထႅမ်ႁႅင်းသိုၵ်း ၶဵင်ႈၶႅင်ၼႃႈသိုၵ်းတေႃႇၵၼ်ဝႆႉ ၼႂ်းဢိူင်ႇၵုၼ်ၵွၵ်ႇ ဢိူင်ႇၼမ်ႉၸလၢပ်ႈ ဢိူင်ႇၸႄႈဢူး ၸိူဝ်းၼႆႉသေ ၵူၼ်းမိူင်းၸိူဝ်းလႆႈပၢႆႈၽေးပၢင်တိုၵ်း ပႆႇႁတ်းပွၵ်ႈၶိုၼ်းႁိူၼ်းၶႃႈ။ ထူပ်းလွင်ႈတၢင်းယၢပ်ႇၽိုတ်ႇဝႆႉ လွင်ႈၵိၼ်ယႅမ်ႉ လွင်ႈပၢႆးယူႇလီသေၵူၺ်းဢမ်ႇၵႃး မၢၵ်ႇၶဝ်ႈတဝ်ႈၼမ်ႉ ဢၼ်လႆႈပုၵ်ႇသွမ်ႈဝႆႉ ၼႂ်းႁႆႈၼႂ်းသူၼ်ၵေႃႈ ဢမ်ႇၸၢင်ႈပွၵ်ႈမိူဝ်းသိမ်းမိူဝ်းဢဝ်လႄႈ မီးလွင်ႈမႆႈၸႂ် ၵူဝ်တုမ်ႉတိူဝ်ႉပႃး လွင်ႈၵၢၼ်ႁႃၵိၼ်လဵင်ႉတွင်ႉ မိူဝ်းၼႃႈထႅင်ႈတင်းၼမ်ယူႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ် Facebook Page SSPP Info တၢင်ႇဝႆႉၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းတႄႉ ငဝ်းလၢႆးဢမ်ႇပေႃးလီၶႃႈၼႆႉၼႃႇ မၼ်းပွင်ႇဝႃႈ တေႃႇထိုင်မိူဝ်ႈၼႆႉၼႆႉၶႃႈၼႃႇ တေႃႇထိုင်မိူဝ်ႈၼႆႉ 12 မူင်းၶႃႈၼေႃႈ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉၵူၺ်းၼႆႉၶႃႈၼေႃႈ သွင်ၾၢႆႇၼႆႉ တိုၵ်ႉမီးလွင်ႈထႅမ်ႁႅင်းသိုၵ်း ၶဵင်ႈၶႅင်ၼႃႈသိုၵ်းတေႃႇၵၼ်ဝႆႉယူႇ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ မႂ်ႇသုင်ၵၢင်ၼႂ်ၸဝ်ႈၶႃႈ ထွမ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ယိၼ်းၸူမ်းတွၼ်ႈတႃႇႁူဝ်ၸႂ်ၶႃႈၼႃႇ တွၼ်ႈမႃးလႆႈၶႃႈၼေႃႈ တွၼ်ႈမွၵ်ႇတွၼ်ႈႁူဝ်ၸႂ်ၼႆဢေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈတၢင်းႁၼ်ထိုင်ၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းတိတ်ႉၶႃႈၼႃႇ မၢင်တီႈၵေႃႈၾူၼ်တူၵ်း မၢင်တီႈၵေႃႈၾူၼ်တူၵ်းၶႃႈၼေႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ဝႃႈၵွၼ်ႇႁဝ်းၶႃႈတေၵႂႃႇႁၵ်ႉပိူၼ်ႈၼၼ်ႉ ႁဝ်းလူဝ်ႇမေႃႁၵ်ႉတူဝ်ၸဝ်ႈၵဝ်ႇႁႂ်ႈပဵင်းပေႃးၵွၼ်ႇ ၼင်ႇႁိုဝ်တၢင်းႁၵ်ႉၵူၼ်းသွင်ၵေႃႉ ပေႃးတေပဵၼ်တၢင်းႁၵ်ႉယိုၼ်းယၢဝ်းၼၼ်ႉၼႆၼေႃႈ။ ၸႂ်ႈတႄႉၶႃႈ။ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈမႃးလၢတ်ႈၶႃႈၼေႃႈ ၵဵဝ်ႇၵပ်းဝႆႉလွင်ႈတၢင်းႁၵ်ႉတၢင်းပႅင်းၼႆႉ မၼ်းၵေႃႈလၢတ်ႈယၢပ်ႇတႄႉၶႃႈၼႃႇ။ မၢင်ၵေႃႉၼႆႉ ပေႃးဝႃႈသုမ်းတၢင်းႁၵ်ႉယဝ်ႉၼႆၵေႃႈ ဢမ်ႇႁူႉတေလႆႈသိုပ်ႇယူႇၵႂႃႇ မိူင်းၵူၼ်းၼႆႉ ၸိူင်ႉႁိုဝ်ယဝ်ႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၼႆႉသမ်ႉ သုမ်းတၢင်းႁၵ်ႉၵေႃႈ ဝႆႉဝၢင်းၸႂ်လႆႈယူႇ ႁဵတ်းၼႆၵေႃႈမီးၶႃႈၼေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်လုင်းၵေႃႉၼိုင်ႈၶႃႈၼေႃႈ ၺႃးသၢဝ်လႅၼ်ၼၼ်ႉၼႆၶႃႈၼႃႇ။ ၼၼ်ႉၼႃႇဝႃႈ မၢင်ၵေႃႉၵေႃႈဝႃႈ မီးလုၵ်ႈမီးမေးယူႇယဝ်ႉၵေႃႈ ယဝ်ႉၼၼ်ႉၶႃႈၼႃႇၼေႃႈ ၵေႃႈလႆႈႁႃၵဝ်ႉသၢဝ်တိၵ်းတိၵ်းၵႄႈလႄႈ ထိုင်တီႈပဵၼ်ၸိူင်ႉၼႆ ႁဵတ်းၼႆၶႃႈ။ မႃးထႅင်ႈၶႃႈၼေႃႈ။ လီၸႂ်ယဝ်ႉဝႃႈ ၵူၼ်းၸၢႆးဢမ်ႇမေႃပေႃးလူဝ်ႇၺႃးၸိူင်ႉၼႆယဝ်ႉဝႃႈ ၵူၺ်းလီဢီးလူ မေးလူင်မၼ်းၼၼ်ႉဢေႃႈဝႃႈ ယဝ်ႉလီယုၵ်ႉယွင်ႈၼမ်ႉၸႂ် တၢင်းၶႅၼ်ႇၼၢင်းယိင်းၵေႃႉၼႆႉ ၵႂႃႇ ထဝ်ႈၶႂ်ႈၵိၼ်ယိူဝ်ႈၼုမ်ႇ ၵိုင်ႇလီၺႃးၼမ်လိူဝ်ၼႆႉ ဝႃႈၼႆၼေႃႈ။ ဢေႃႈၶႃႈ ၼၼ်ႉၼႃႇဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ပၼ်တၢင်းႁၼ်ထိုင်မႃးၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈ ၼိုင်ႈၵေႃႉၵေႃႈ ႁၼ်ၼိုင်ႈမဵဝ်း ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ယဝ်ႉၵေႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းတီႈဢိတ်ႇသရေး။ တီႈဢိတ်ႇသရေးၼႆႉၵေႃႈ တေလႆႈဝႃႈ ႁႅင်းဝႆႉၶႃႈၼႆႉၼႃႇ။ တေႃႇထိုင်မိူဝ်ႈဝႃးၵၢင်ၶိုၼ်းလိုၵ်ႉၼႆႉ ငိၼ်းဝႃႈ သဵၼ်ႈမၢႆၵူၼ်းလူႉသဵင်ႈၼႆႉ ၼမ်မႃး ၼမ်မႃး။ ဢူဝ်း မိူင်းၵူၼ်းၼႆႉ ၶႂ်ႈပဵၼ်မႃးၵေႃႈ ၵမ်းငၢႆႈၶႃႈၼေႃႈ။ ယိၼ်းၸူမ်းလႆႈထွမ်ႇၶၢဝ်ႇၼွၵ်ႈမိူင်းၼႆႉၼေႃႈ။ ဢေႃႈ ၼၼ်ႉၼေႃႈၶႃႈ မိူဝ်ႈလဵဝ် ဢိတ်ႇသရေးၼႆႉ မႃးႁႅင်းဝႆႉၼႆၶႃႈဢေႃႈ။ တၢင်းႁၼ်ထိုင်ၶႃႈၼၢင်းတႄႉ ဢမ်ႇဝႃႈတေတိူဝ်ႉၸႂ်ႁႅင်းတၢၼ်ႇႁိုဝ်ၵေႃႈယဝ်ႉ ဢမ်ႇႁဵတ်းလႆႈၶႃႈ လွင်ႈၶႃႈႁႅမ်တူဝ်တၢႆၼႆႉ ဝူၼ်ႉထိုင်ၼႃႈမႄႈၵူႈၶၢဝ်းယၢမ်းယဝ်ႉၶႃႈၼႆၼေႃႈ။ လီယဝ်ႉၶႃႈ ပေႃးဝႃႈႁဝ်းၶႃႈ ဝႆႉဝၢင်းၸႂ်လႆႈၼႆ မၼ်းၵေႃႈပဵၼ်လွင်ႈတီႈလီၼၼ်ႉၼႃႇၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ႁႂ်ႈမီးတၢင်းသိူဝ်းၸႂ်ၶူဝ်းယၢမ်းၶႃႈၼႃႇ ၸၢႆးမွၵ်ႇႁွမ်ဝႃႈ။ ဢေႃႈၶႃႈ မိူၼ်ၵၼ်ၶႃႈ မိူၼ်ၵၼ်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ တႅမ်ႈမႃး ၼႂ်းၵဝ်ႈလွင်ႈ ဢၼ်ႁဵတ်းႁႂ်ႈၽူႈႁၢပ်ႇၵၢၼ် ယွၼ်းဢွၵ်ႇၵၢၼ်ၼမ်ၼႆၶႃႈၼေႃႈ။ ယၢမ်ႈၺႃးၶေႃႈထီႉႁႃႈၼႆၼေႃႈ ဝၼ်းလိုဝ်ႈၵေႃႈ တိုၵ်ႉလႆႈထတ်းသဵၼ်ႈမၢႆယူႇၼႆၼႃႇ။ ၼၼ်ႉၼေႃႈၶႃႈ မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈ မၼ်းၵေႃႈလူဝ်ႇမီးၶၢဝ်းယၢမ်းတူဝ်ၵဝ်ႇၽွင်ႈၼၼ်ႉၼႃႇၼေႃႈ။ တေယဵၼ်ႇဢဝ် တေဢမ်ႇႁဵတ်း တေဢမ်ႇၶႃႈတူဝ်တၢႆၼႆၼေႃႈ ပေႃးဝႃႈသုမ်းတၢင်းႁၵ်ႉၼႆၼေႃႈ။ ဢေႃႈၶႃႈ ၼၼ်ႉၼေႃႈၶႃႈ ၵၢၼ်တီႈမေႃဝႆႉဝၢင်းၸႂ်ၼႆႉ မၼ်းၵေႃႈပဵၼ်လွင်ႈလီတႄႉတႄႉၶႃႈၼႃႇ။ တႅမ်ႈၶွမ်းမႅၼ်ႉပၼ်ၵေႃႈ ဢမ်ႇႁၼ်ၸၢႆးမွၵ်ႇႁွမ်ဢၢၼ်ႇမႅၼ်ႈသေပွၵ်ႈၶႃႈ။ ဢေႃႈ ဝၼ်းၼၼ်ႉႁႃႉ ယွၼ်းၼွမ်းၶႃႈ တိုၵ်ႉႁၼ်မိူဝ်ႈၼႆႉဢၼ်ၼႆႉၼႃႇ တႅမ်ႈမႃးမိူဝ်ႈလႂ်ၵေႃႈဢမ်ႇႁူႉၼႆႉ ၸွင်ႇတႅမ်ႈမႃးတႄႉႁိုဝ်ၵေႃႈဢမ်ႇႁူႉၼႆၼေႃႈ။ ယဝ်ႉလဵၼ်ႈ ယဝ်ႉလဵၼ်ႈ ယဝ်ႉလဵၼ်ႈ။ ဢေႃႈၶႃႈ ပေႃးႁၼ်တႄႉ တိုၼ်းဢၢၼ်ႇၵမ်းလဵဝ်ၶႃႈ။ မႃးထႅင်ႈၶႃႈၼေႃႈ တၢင်းႁၵ်ႉၼႆႉ လီၵေႃႈပဵၼ်မၼ်း ၸႃႉၵေႃႈပဵၼ်မၼ်း လူဝ်ႇမေႃထိင်းၸႂ်ႁဝ်းၼႆၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ ပၼ်ႁႅင်းႁပ်ႉထွမ်ႇယူႇတီႈမူႇၸေႊၶႃႈ။ ဢေႃႈၶႃႈ ယိၼ်းၸူမ်းတွၼ်ႈတႃႇႁူဝ်ၸႂ်ၶႃႈၼႃႇ မႂ်ႇသုင်ၶႃႈ ၸၢႆးမွၵ်ႇႁွမ်ၼႆၶႃႈၼေႃႈ။ ဢေႃႈၶႃႈ ႁၼ်ပဵၼ်မႃးပႃႈၼႃႈယဝ်ႉလႄႈဝႃႈ ပေႃးဢမ်ႇမေႃဢဝ်ႁဵတ်းတွၼ်ႈသွၼ်ၵေႃႈ ၵႆႉလႄႇတူၵ်းပိူၼ်ႈလိင်ႉလႅၼ်ၶႃႈဢေႃႈ။ ၵႆႉလႄႇယၢမ်ႈႁၼ်ၶႃႈဢေႃႈ ယိၼ်းမႃးၶႃႈဢေႃႈ ၼႆၶႃႈဝႃႈၼႃႇ။ ဢဝ်ႁဵတ်းပဵၼ်တွၼ်ႈသွၼ်သေၵမ်းၼႆဝႃႈၼေႃႈ။ ဢေႃႈၶႃႈ လွင်ႈတၢင်းႁၵ်ႉၶႃႈၼေႃႈ။ မႃးထႅင်ႈၶႃႈၼေႃႈ မႂ်ႇသုင်ၶႃႈ ၶႂ်ႈယွၼ်းၽၢၵ်ႇထိုင်မၢဝ်ႇသၢဝ်ၶဝ်ၵူႈၵေႃႉၶႃႈ။ ပေႃးဝႃႈယွၼ်ႉမၢဝ်ႇယွၼ်ႉသၢဝ်ၶဝ်ပွႆႇပႅတ်ႈၵူၺ်းတႄႉ ယႃႇဝူၼ်ႉတီႈတေၶႃႈတူဝ်ၸဝ်ႈၵဝ်ႇတၢႆ ယွၼ်ႉဝႃႈၵေႃႉဢၼ်ႁၵ်ႉႁဝ်းသုတ်းႁူဝ်ၸႂ်ၼၼ်ႉ ပဵၼ်ပေႃႈမႄႈႁဝ်းၼႆၼေႃႈ။ ဢေႃႈၶႃႈ ၸႂ်ႈတႄႉယဝ်ႉၶႃႈၼေႃႈ ၵေႃႈႁႂ်ႈဝူၼ်ႉယၢဝ်းယၢဝ်းၼႆၶႃႈဢေႃႈ။ မႃးထႅင်ႈၶႃႈ ပႂ်ႉတူၺ်းဝၢႆးၼႆႉမႃးတႄႉဝႃႈ ၽူႈယိင်းၵေႃႉၼၼ်ႉ တေၸၢင်ႈၺႃးၽေးထိုင်တူဝ်ၶိုၼ်း ၵွပ်ႈပိူဝ်ႈႁဵတ်းႁႂ်ႈပိူၼ်ႈလူႉသုမ်းၼႃႇၼႆဝႃႈၼေႃႈ။ ဢေႃႈၶႃႈ ၼၼ်ႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၸိူင်ႉၼႆၵေႃႈ မၼ်းၵေႃႈလႆႈသတိၶႃႈၼေႃႈ။ ၼၢင်းယိင်းမၢင်ပွၵ်ႈ ဢမ်ႇႁၵ်ႉပိူၼ်ႈတႄႉ သမ်ႉဢဝ်ငိုၼ်းပိူၼ်ႈ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဢမ်ႇဢၢၼ်းႁၵ်ႉပိူၼ်ႈတႄႉၼႆ ဢမ်ႇႁပ်ႉဢမ်ႇဢဝ်ငိုၼ်းပိူၼ်ႈၼႆၵေႃႈ တေလီၼႆၶႃႈဢေႃႈ။ မႃးထႅင်ႈၵေႃႉၼိုင်ႈၶႃႈ လုင်းၵေႃႉၼၼ်ႉၵေႃႈ လၢႆးယဝ်ႉၼႆၶႃႈၼေႃႈ။ ၽႂ်ၸႂ်မၼ်းၶႂ်ႈၸွမ်းၸႂ်တၼ်ႇၼႃႇ ၼမ်ပူၼ်ႉတီႈလႃႇၼႆၼေႃႈ။ ဢၼ်သုမ်းငိုၼ်းၶမ်းတႄႉၵေႃႈ လီသေလၢႆၸွမ်းၼႆၼေႃႈ။ ငိုၼ်းၶမ်းၵေႃႈ တေလႆႈဝႃႈ ၼမ်ၼႃႇဢမ်ႇၸိုဝ်ႈဢေႇၼႆၶႃႈၼႃႇ။ မႃးတၢင်းႁၼ်ထိုင်ထႅင်ႈဢၼ်ၼိုင်ႈၶႃႈ။ ပီႈႁဝ်းၶႃႈ တႅမ်ႈမႃးၶႃႈၼေႃႈ ဝႃႈပေႃးသုမ်းတၢင်းႁၵ်ႉမႃးမိူဝ်ႈလႂ်ၼႆ တေၵျိူၵ်ႈထွမ်ႇၽဵင်းၵႂၢမ်းလႄႈ လူလိၵ်ႈၼမ်ၼမ်ၵူၺ်းၶႃႈ။ ၵႂၢမ်းဢၼ်ၵျိူၵ်ႈလိူဝ်သေပိူၼ်ႈ တေႃႈလဵဝ်ၼႆႉတႄႉၵေႃႈ ပဵၼ်ဢၼ်ဝႃႈ ပွႆႇမၼ်းၵႂႃႇသေ ဢဝ်ဝႃႈၼၼ်ၼႃႇ ပွႆႇမၼ်းၵႂႃႇသေ တေသီၸၼ်ဝႆႉယွၼ်ႉသင်ၼႆၼေႃႈ။ ၵေႃႈဢမ်ႇလႆႈႁၵ်ႉယဝ်ႉ မၼ်းႁိုဝ်တေမေႃဢေးလူး။ ပဵၼ်ၽဵင်းၵႂၢမ်းၶွင်ဢိၼ်းၾၢင်ၶႃႈ ႁိုဝ်ၼႄႇ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ယိၼ်းလီယိၼ်းၸူမ်းၶႃႈ။ မိူဝ်ႈလဵဝ် ၸွင်ႇလႆႈငိၼ်းသဵင်လင်ၵေႃႈ ဢမ်ႇႁူႉၼေႃႈ သဵင်လင် ၼႆ မႃးထႅင်ႈယဝ်ႉၶႃႈၼႃႇ။ မၼ်းပေႃးႁဵတ်းၸိူင်ႉၼႆၼႃႇ ၼၢင်းယိင်းၵေႃႈ ပၢႆႈၸွမ်းႁွႆးတိၼ်မၼ်းၵူၺ်း ၼႆဝႃႈၼေႃႈ။ ဢေႃႈၶႃႈ လူႉတၢႆၵႂႃႇလႆႈ 5 ဝၼ်းယဝ်ႉၼေႃႈ တိုၵ်ႉပူၼ်ႉၶၢပ်ႈတူဝ် မိူဝ်ႈဝၼ်း ဢေႃႈ ၸႂ်ႈဝႃႈ ဢၼ်လႆႈပၼ်တၢင်းႁၼ်ထိုင်မႃးတီႈ ဢၼ်မီးလွင်ႈပိုတ်းယိုဝ်းတီႈမိူင်းၵွင်ၶႃႈၼေႃႈ။ ၸၢႆးမွၵ်ႇႁွမ်ဝႃႈ ပႆႇလႆႈဢၢၼ်ႇၶွမ်းမႅၼ်ႉပီႈၼွင်ႉ ဢေႃႈ ႁၢတ်ႇမႅၼ်ႈယဝ်ႉၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈၸွႆႈၽိူမ်ႉထႅမ်မႃးၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ ၸုမ်းယိပ်းၵွင်ႈၵၢင်ႇႁႃႇမၢတ်ႉၶဝ်ၼၼ်ႉ ပႄႉဢမ်ႇမေႃယူႇလီၼေႃႈၼႄႇ။ ၸႂ်ႈၶႃႈ မိူဝ်ႈလဵဝ်တီႈဢိတ်ႇသရေးၼႆႉ သုၵ်ႉသၵ်ႉဝႆႉၶႃႈၼႆႉၼႃႇ သုၵ်ႉသၵ်ႉႁႅင်းဝႆႉၵမ်းလဵဝ်ဢႃႈ။ ၵမ်းပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေဢဝ်မႃးပိုၼ်ၽႄႈပၼ်ထႅင်ႈၶႃႈၼႃႇ။ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။